မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးပၼ်ႁႅင်းတူၺ်း ဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈ ယူႇထုပ်ႉ ၵႅဝ်ႈၸႂ် ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈ ၼႂ်းလၢႆးၵၢၼ်တၢင်းႁူႉတၢင်းႁၼ် ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ လဵပ်ႈႁဵၼ်း လွၵ်းလၢႆးပိုတ်ႇ မၢႆလပ်ႉ ရႁတ်ႉလပ်ႉ ၾဵတ်ႉပုၵ်ႉ သွင်ၸၼ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ် ၼႆႉၶႃႈၼေႃႈ ဝႃႈ လွၵ်းလၢႆးပိုတ်ႇမၼ်းၼၼ်ႉ ႁဵတ်းၸိူင်ႉႁိုဝ် ၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတီႈ ၾဵတ်ႉပုၵ်ႉ ၶွင်ႁဝ်းၶႃႈ ၼႆႉၶႃႈၼေႃႈ။ ပေႃးၶႃႈၶဝ်ႈ ၾဵတ်ႉပုၵ်ႉ ယဝ်ႉၼႆၵေႃႈ ၵမ်းၼႆႉၵေႃႈ ပီႈၼွင်ႉၶႃႈ တဵၵ်းတီႈ ၵူတ်းတီႈ သၢမ်ၶိတ်ႇၼႆႉ ၼႆႉၶႃႈၼေႃႈ၊ တီႈယူႇၽၢႆႇၶႂႃမိုဝ်းႁဝ်းၶႃႈၼႆႉ ၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ပီႈၼွင်ႉၶႃႈၵေႃႈ ပတ်းႁႃတူၺ်း ၼႆႉၶႃႈၼေႃႈ၊ မၼ်းတေယူႇတၢင်းတႂ်ႈၼႆႉ ၼႆႉၶႃႈၼေႃႈ၊ တီႈပဵၼ်ဝႆႉႁၢင်ႈ မၢၵ်ႇလေႃႉၸၢၵ်ႈ ၼႆႉၶႃႈၼေႃႈ၊ မၢၵ်ႇလေႃႉၸၢၵ်ႈ ဝူင်းၵူမ်ႈ ၼႆႉၶႃႈၼေႃႈ။ မၼ်းတႅမ်ႈဝႆႉဝႃႈ การตั้งค่าและความเป็นส่วนตัว ၼႆႉၶႃႈၼေႃႈ၊ ၵေႃႈပဵၼ်ၶေႃႈမုၼ်းသုၼ်ႇတူဝ်ၶွင်ႁဝ်း ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ တၢင်းမိူင်းတႆးလႄႈ တၢင်းမိူင်းထႆးလႄႈ တေဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးတၢင်းမိူင်းတႆးၵေႃႈ တေပဵၼ်လိၵ်ႈမၢၼ်ႈ ၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ဢၢၼ်ႇတူၺ်းလီ ၼၼ်ႉၶႃႈၼေႃႈ၊ ဢမ်ႇၼၼ်ၵေႃႈ တူၺ်းႁၢင်ႈၵေႃႈလႆႈၶႃႈၼေႃႈ။ မၼ်းပဵၼ်ႁၢင်ႈမၢၵ်ႇလေႃႉၸၢၵ်ႈ ဝူင်းၵူမ်ႈ ၼႆႉၶႃႈၼေႃႈ။ ပဵၼ်ဢၼ်ၼႆႉယဝ်ႉၵေႃႈ တဵၵ်းၶဝ်ႈၵႂႃႇ ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈယဝ်ႉၵေႃႈ မႃးပေႃႇတီႈၼႆႈ ၼႆႉၶႃႈၼေႃႈ၊ การตั้งค่า ယဝ်ႉၵေႃႈ တၢင်းလတ်းပႆ การตั้งค่าความเป็นส่วนตัว ၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တဵၵ်းၶဝ်ႈတီႈႁၢင်ႈ ဢၼ်မီးၵၢၵ်ႇသေႃး ၼႆႉၶႃႈၼေႃႈ၊ လုၵ်ႈမၢၵ်ႇသေႃး ၼႆႉၶႃႈၼႃႇ၊ တဵၵ်းၶဝ်ႈတီႈၼႆႈ ၼႆႉၶႃႈ။ ပႂ်ႉၵမ်းၼိုင်ႈၶႃႈၼေႃႈ။ ပေႃးပီႈၼွင်ႉၶႃႈ ၶဝ်ႈမႃးတီႈၼႆႈယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ပီႈၼွင်ႉၶႃႈ လိူၼ်ႈလူင်းမႃးတၢင်းတႂ်ႈၼႆႉ ၼႆႉၶႃႈၼေႃႈ၊ မၼ်းတေမီးယူႇတၢင်းတႂ်ႈၼႆႉ ၼႆႉၶႃႈ၊ တီႈပဵၼ်ႁၢင်ႈမိုဝ်းထိုဝ် ၼႆႉၶႃႈၼေႃႈ ဝႃႈ ใช้การยืนยันตัวตนแบบสองชั้น ၼႆႉၶႃႈၼေႃႈ၊ မၼ်းတႅမ်ႈဝႆႉၸိူင်ႉၼႆၶႃႈၼေႃႈ။ ၶႃႈၼေႃႈ ႁဝ်းၶႃႈၵေႃႈ တဵၵ်းၶဝ်ႈတီႈၼႆႈ ၼႆႉၶႃႈ။ ပေႃးဝႃႈ ၵူတ်းၶဝ်ႈၵႂႃႇတီႈၼႆႈယဝ်ႉၼႆၵေႃႈ လူင်းမႃးတၢင်းတႂ်ႈၼႆႉ ၼႆႉၶႃႈၼေႃႈ၊ ႁဝ်းၶႃႈၵေႃႈ တဵၵ်းၶဝ်ႈတီႈၼႆႈၶႃႈ။ ပေႃးဝႃႈတဵၵ်းတီႈၼႆႈယဝ်ႉၼႆ ပီႈၼွင်ႉၶႃႈ မႃးတဵၵ်းတၢင်းတႂ်ႈၼႆႉ ၼႆႉၶႃႈၼေႃႈ။ ၵမ်းၼၼ်ႉၵေႃႈ ႁဝ်းၶႃႈတေႁၼ်မၢႆမိုဝ်းထိုဝ်ႁဝ်း ႁဝ်းၶႃႈတေႁၼ်မၢႆထူဝ်းရသပ်းႁဝ်းၶႃႈၼေႃႈ၊ မၢႆၾူၼ်းႁဝ်းၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းတီႈၼႆႈထႅင်ႈ ၼႆႉၶႃႈၼေႃႈ၊ ดำเนินการต่อ ၼႆႉၶႃႈၼေႃႈ။ တေႃႈလဵဝ်ၵေႃႈ ၾဵတ်ႉပုၵ်ႉသူင်ႇမႃးယဝ်ႉ ၼႆႉၶႃႈၼေႃႈ၊ သူင်ႇမႃးမၢႆလပ်ႉယဝ်ႉ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မၢႆလပ်ႉတီႈၾဵတ်ႉပုၵ်ႉသူင်ႇမႃးၼၼ်ႉ သႂ်ႇ ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈသႂ်ႇမၢႆလပ်ႉယဝ်ႉၼႆၵေႃႈ ႁဝ်းၶႃႈၵေႃႈ မႃးတဵၵ်းတၢင်းတႂ်ႈၼႆႉ ၼႆႉၶႃႈ၊ ดำเนินการต่อ ၼႆႉၶႃႈၼေႃႈ။ ၵမ်းၼႆႉၵေႃႈ ပေႃးဝႃႈၾဵတ်ႉပုၵ်ႉသူင်ႇမႃး ၶေႃႈၵႂၢမ်းၽၢၼ်ႇတၢင်းမိုဝ်းထိုဝ်ႁဝ်း ၼႆႉၶႃႈၼေႃႈ၊ မၢႆၾူၼ်းႁဝ်းၶႃႈ ၼၼ်ႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈၵႂႃႇတူၺ်းတီႈၵွင်ႈၶေႃႈၵႂၢမ်း ၼႆႉၶႃႈၼေႃႈ၊ မၼ်းတေတႅမ်ႈဝႆႉဝႃႈ ข้อความ ၼႆႉၶႃႈၼေႃႈ။ ပေႃးပဵၼ်ၽၢႆႇတၢင်းမၢၼ်ႈတႄႉၵေႃႈ တေဝႃႈၵေႃႈဢမ်ႇႁူႉၶႃႈၼေႃႈ၊ တၢင်းၽၢႆႇဢင်းၵိတ်ႉၸိူဝ်းၼႆႉၶႃႈၼႃႇ။ ၵွပ်ႈပိူဝ်ႈၾူၼ်းၶႃႈတႄႉ မၼ်းပဵၼ်ၽၢႆႇထႆးဝႆႉၶႃႈၼေႃႈ၊ တေတႅမ်ႈဝႆႉဝႃႈ ข้อความ ၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈ ၼႆႉၶႃႈၼေႃႈ။ ပေႃးပီႈၼွင်ႉၶႃႈ တေၶဝ်ႈၵႂႃႇၵေႃႈ ပီႈၼွင်ႉၶႃႈတေႁၼ် ၼႆႉၶႃႈၼေႃႈ၊ ၾဵတ်ႉပုၵ်ႉတေသူင်ႇမႃးမၢႆလပ်ႉပၼ်ႁဝ်းၶႃႈ ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇဢဝ်တီႈၼၼ်ႈမႃးသႂ်ႇ တီႈဢၼ်တီႈၶဝ်ၸႂ်ႉတႅမ်ႈသႂ်ႇ ၽိူမ်ႉသႂ်ႇၼၼ်ႉၶႃႈၼေႃႈ။ ၶႃႈၼေႃႈ ပေႃးဝႃႈ ႁၼ်ႁၢင်ႈၵၢၵ်ႇသေႃးၶဵဝ်ၶဵဝ် ယဝ်ႉၵေႃႈ မီးၸိူင်ႉၼႆၵေႃႈ ယဝ်ႉယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးပိုတ်ႇမၼ်း ၼႆၶႃႈၼေႃႈ။ ၼႆႉၵေႃႈ ပဵၼ်လွၵ်းလၢႆးပိုတ်ႇမၢႆလပ်ႉသွင်ၸၼ်ႉ ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ဢွၵ်ႇၵႂႃႇၼႃႈ တီႈႁဝ်းၶႃႈတင်ႈဝႆႉ မၢႆလပ်ႉသွင်ၸၼ်ႉယဝ်ႉ ဢမ်ႇၼၼ်ၵေႃႈ ရႁတ်ႉသွင်ၸၼ်ႉယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ပေႃးဝႃႈႁဝ်းၶႃႈ ၶဝ်ႈၵႂႃႇတူၺ်းၶိုၼ်းထႅင်ႈၵမ်းၼိုင်ႈၼႆ ႁၢင်ႈမၼ်းတေမိူၼ်ၼႆၶႃႈၼေႃႈ။ ပေႃးၶႂ်ႈႁူႉဝႃႈ မၼ်းပိုတ်ႇႁႃႉ ဢမ်ႇပိုတ်ႇၼႆၼႃႇၶႃႈၼေႃႈ၊ ၸွင်ႇမၼ်းပႃးပိုတ်ႇလႆႈတႄႉႁႃႉၼႆၵေႃႈ ႁဝ်းၶႃႈၵေႃႈ ၶိုၼ်းၶဝ်ႈမႃးတူၺ်းၶိုၼ်းၼႆၶႃႈၼေႃႈ။ ၼႆႉၶႃႈ ၼႃႈတႃမၼ်းတေမိူၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉဝႃႈ ပိၵ်ႉၼႆၶႃႈၼေႃႈ၊ ပိၵ်ႉဝႆႉၼႆၶႃႈၼေႃႈ။ ၼႃႈတႃမၼ်းတေမိူၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပွင်ႇဝႃႈ ပိုတ်ႇယဝ်ႉၼႆၶႃႈၼေႃႈ။ ၶႂ်ႈပၼ်ၾၢင်ႉပီႈၼွင်ႉၶႃႈထႅင်ႈတႄႉၵေႃႈ မၢႆလပ်ႉတီႈၾဵတ်ႉပုၵ်ႉသူင်ႇမႃးပၼ်ႁဝ်းၶႃႈၼၼ်ႉ ယႃႇပေပၼ်ပိူၼ်ႈႁူႉၸွမ်းၼႆၶႃႈၼေႃႈ။ ပေႃးဝႃႈပိူၼ်ႈႁူႉၼႆ ပိူၼ်ႈလၢတ်ႈဢဝ်ၵႂႃႇၸႂ်ႉၼႆၵေႃႈ ၵမ်းၵေႃႈ ပိူၼ်ႈၶဝ်ႈၽဵတ်ႉႁဝ်းၶႃႈလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေပၼ်ပိူၼ်ႈႁူႉၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၵူဝ်လိုမ်းၼႆၵေႃႈ ပီႈၼွင်ႉၶႃႈ ၶႅပ်းၼႃႈၸေႃးဝႆႉၼႆၶႃႈၼေႃႈ။ ၶႅပ်းၼႃႈၸေႃးဝႆႉႁင်းၵူၺ်းႁဝ်းၼႆၶႃႈၼေႃႈ၊ မၢႆလပ်ႉ ဢၼ်တီႈၾဵတ်ႉပုၵ်ႉသူင်ႇမႃးပၼ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပီႈၼွင်ႉၶႃႈၵေႃႈ တႅမ်ႈဝႆႉ ၼႂ်းပၢမ်ႉတီႈႁဝ်းၶႃႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူဝ်ႇၶဝ်ႈၾဵတ်ႉပုၵ်ႉႁဝ်းၶႃႈမႃး မိူၼ်ၸိူင်ႉၼင်ႇဝႃႈ မိုဝ်းထိုဝ်ႁဝ်း ထူဝ်းရသပ်းႁဝ်းၶႃႈၵွႆ ၾူၼ်းႁဝ်းၶႃႈၵွႆယဝ်ႉ ၵမ်းၼၼ်ႉၵေႃႈ ပေႃးၵႂႃႇသိုဝ်ႉၾူၼ်းမႂ်ႇမႃးၼႆ ပေႃးပီႈၼွင်ႉၶႃႈ ၶႂ်ႈၸႂ်ႉၶိုၼ်းၽဵတ်ႉၵဝ်ႇၼႆၵေႃႈ ပီႈၼွင်ႉၶႃႈၵေႃႈ သႂ်ႇဢီးမေးလ်ၵဝ်ႇႁဝ်း ယဝ်ႉၵေႃႈ သႂ်ႇမၢႆလပ်ႉ ဢၼ်ႁဝ်းၶႃႈသမၵ်းမႂ်ႇမႂ်ႇ ၼိုင်ႈဢၼ် ယဝ်ႉၵေႃႈ မၢႆလပ်ႉဢၼ်တီႈ ၾဵတ်ႉပုၵ်ႉ သူင်ႇမႃးပၼ်ႁဝ်းၶႃႈ မိူဝ်ႈႁဝ်းၶႃႈပိုတ်ႇမၢႆလပ်ႉသွင်ၸၼ်ႉၼၼ်ႉၶႃႈၼႃႇၼေႃႈ။ ဢဝ်ၼၼ်ႉသႂ်ႇၼႆၵေႃႈ ၶဝ်ႈလႆႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးပီႈၼွင်ႉႁဝ်းၶႃႈလိုမ်း ႁေၵေႃႈ ဢမ်ႇတႅမ်ႈဝႆႉတႄႉၵေႃႈ မၼ်းၶဝ်ႈဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵႃႈတေလႆႈတင်ႈၽဵတ်ႉမႂ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉႁဝ်းၶႃႈၵေႃႈ လီလႆႈတႅမ်ႈဝႆႉ ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶႃႈ လႆႈလဵပ်ႈႁဵၼ်းတူၺ်းၵႂႃႇမိူဝ်ႈၵႆႈၵေႃႈ တေပဵၼ်လွၵ်းလၢႆးပိုတ်ႇမၢႆလပ်ႉသွင်ၸၼ်ႉ ရႁတ်ႉသွင်ၸၼ်ႉၼႆၶႃႈၼႃႇၼေႃႈ။ တီႈၼႂ်းၾဵတ်ႉပုၵ်ႉၼႆၶႃႈ။ ပီႈၼွင်ႉႁဝ်းၶႃႈၵေႃႈ တူၺ်းဢဝ်ၼႂ်းၼႆႉသေၵေႃႈ လဵပ်ႈႁဵၼ်းယဝ်ႉၵေႃႈ ၸၢမ်းၵႂႃႇပိုတ်ႇတူၺ်းၼႆၶႃႈၼႃႇၼေႃႈ။ ပေႃးပီႈၼွင်ႉၶႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ထၢမ်ၶဝ်ႈမႃးတီႈတႂ်ႈၵွင်ႈၶေႃႈၵႂၢမ်း တီႈတႂ်ႈၶလိပ်ႉဝီႇတီႇဢူဝ်ႇၶႃႈၼႆႉၶႃႈၼေႃႈ၊ တီႈၶျွင်ႈယူႇထုပ်ႉၶႃႈၼႆႉၵေႃႈ လႆႈယူႇၼႆၶႃႈၼေႃႈ။ ၶႃႈတေမႃးတွပ်ႇပၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်တၢင်းႁူႉတၢင်းႁၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တိတ်းတၢမ်းတူၺ်းဝီႇတီႇဢူဝ်ႇၶႃႈမႃးတႃႇသေႇၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶႃႈ ပႆႇလႆႈတိတ်းတၢမ်းၶျွင်ႈယူႇထုပ်ႉၶႃႈၼႆၵေႃႈ ၽၢၵ်ႇတိတ်းတၢမ်းဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။